လုင်းမၢၵ်ႈမီးၶီႈလႅၼ် လႄႈ လုၵ်ႈသၢဝ်ၵူၼ်းၽၢၼ်။ မိူဝ်ႈၼၼ်ႉၼၼ်ႉ မီးလုင်းမၢၵ်ႈမီးၵေႃႉၼိုင်ႈ သမ်ႉလႆႈၸႂ်လုၵ်ႈသၢဝ်လုင်းၵွတ်ႇၽၢၼ် ၵေႃႉဢၼ်ထုၵ်ႇၼီႈမၼ်းၼၼ်ႉၼႆယဝ်ႉ။ မၼ်းၸင်ႇႁွင်ႉဢဝ်လုင်းၵွတ်ႇၽၢၼ်ၶႃပေႃႈလုၵ်ႈ ၵႂႃႇတီႈသူၼ်မၼ်းဢၼ်ၵႂၢင်ႈယႂ်ႇလူင် တီႈဢၼ်မီးၵွၼ်ႈႁိၼ်လိူမ်သီလမ်လႄႈသီၶၢဝ် ပေႃးတဵမ်ၵႂႃႇသဵင်ႈၼၼ်ႉယဝ်ႉသေ လုင်းမၢၵ်ႈမီးၼၼ်ႉလၢတ်ႈတီႈလုင်းၵွတ်ႇၽၢၼ်ဝႃႈ သူထုၵ်ႇၼီႈႁဝ်းဝႆႉယူႇ။ ၵူၺ်းၵႃႈ သင်ဝႃႈသူယုၵ်ႉလုၵ်ႈသၢဝ်သူပၼ်ၵူပ်ႉၵူႈၵၼ်တင်းႁဝ်းၸိုင် ႁဝ်းတေဢမ်ႇႁႂ်ႈသူမီးၼီႈသေဢိတ်းယဝ်ႉ။ လုင်းၵွတ်ႇၽၢၼ်ဢမ်ႇၽွမ်ႉၸႂ်ၸွမ်း။ လုင်းမၢၵ်ႈမီးၶိုၼ်းဝႃႈ ပေႃးၸိူင်ႉၼၼ် ႁဝ်းမႃးတေႃႇလွင်းတႃႉၵၼ်ၸွင်ႇလီႁိုဝ်။ ႁဝ်းတေယိပ်းၵွၼ်ႈႁိၼ်လိူမ်ၶိုၼ်ႈမႃးသႂ်ႇၼႂ်းထူင်ပႃးႁဝ်းၼႆႉသွင်ၵွၼ်ႈ ၵွၼ်ႈၼိုင်ႈသီလမ် ၵွၼ်ႈၼိုင်ႈပဵၼ်သီၶၢဝ်။ ႁႂ်ႈလုၵ်ႈသၢဝ်သူယိပ်းဢွၵ်ႇထူင်မႃး။ ပေႃးလႆႈၵွၼ်ႈသီၶၢဝ်ဢွၵ်ႇမႃး ႁဝ်းတေဢမ်ႇႁႂ်ႈသူလႆႈတႅၼ်းၼီႈဢၼ်ၵိုတ်းဝႆႉတင်းမူတ်းလႄႈ လုၵ်ႈသၢဝ်သူၵေႃႈဢမ်ႇတၢပ်ႈၵူပ်ႉၵူႈၸွမ်းႁဝ်း။ ၵူၺ်းၵႃႈ သင်ၸိူဝ်ႉဝႃႈမၼ်းၼၢင်းယိပ်းလႆႈၵွၼ်ႈသီလမ်တႄႉ မၼ်းၼၢင်းတိုၼ်းတေလႆႈၵူပ်ႉၵူႈၸွမ်းႁဝ်းလႄႈ လွင်ႈၼီႈတႄႉ ႁဝ်းဢမ်ႇႁႂ်ႈသၢႆႈယဝ်ႉ ဝႃႈၼႆသေ လုင်းၵွတ်ႇၽၢၼ်ၶႃပေႃႈလုၵ်ႈၵေႃႈ ၽွမ်ႉတေႃႇလွင်းၸွမ်းမၼ်း။ ၵမ်းၼၼ်ႉ လုင်းမၢၵ်ႈမီးၵေႃႈ ၵဵပ်းဢဝ်ၵွၼ်ႈႁိၼ်လိူမ်သွင်ၵွၼ်ႈသႂ်ႇၼႂ်းထူင်ပႃးမၼ်း။ ၽွင်းမၼ်းတိုၵ်ႉသႂ်ႇၼၼ်ႉ ယိင်းသၢဝ်လုၵ်ႈလုင်းၵွတ်ႇၽၢၼ် ၵႄႈတႃတူၺ်းၵႂႃႇႁၼ်ဝႃႈ ၵွၼ်ႈႁိၼ်တင်းသွင်ၵွၼ်ႈၼၼ်ႉ ပဵၼ်သီလမ်ၼင်ႇၵၼ်လႄႈ မၼ်းၼၢင်းၸင်ႇဝူၼ်ႉၼႂ်းၸႂ်ဝႃႈ တေႁဵတ်းၸိူင်ႉႁိုဝ်လီ ပေႃးဢမ်ႇလၢတ်ႈလွင်ႈတႄႉၵေႃႈ သမ်ႉတေလႆႈၵူပ်ႉၵူႈၸွမ်းၶိင်းၶီႈလႅၼ်ၼႆႉ။ ပေႃးလၢတ်ႈလွင်ႈတႄႉ မၼ်းသမ်ႉတေလူႉသုမ်းသရေႇၼႃႈတႃလႄႈ ၵိုတ်းလိုဝ်ႈပႅတ်ႈလွင်ႈတေႃႇလွင်းတႃႉၵၼ်တင်းႁဝ်းသေ ပေႃးႁဝ်းသမ်ႉတိုၵ်ႉတေထုၵ်ႇၼီႈမၼ်းၵႂႃႇထႅင်ႈၶၢဝ်းႁိုင်တိၵ်းတိၵ်း။ ဝူၼ်ႉၼင်ႇၼႆသေ မၼ်းၼၢင်းၸင်ႇဢဝ်မိုဝ်းမၼ်းၸူၵ်းလူင်းၵႂႃႇၼႂ်းထူင်ပႃးလုင်းမၢၵ်ႈမီးၼၼ်ႉသေ ယိပ်းၵွၼ်ႈႁိၼ်လိူမ်ၶိုၼ်ႈမႃးၼိုင်ႈၵွၼ်ႈယဝ်ႉ။ မၼ်းၼၢင်းၸင်ႇဢဝ်ၵွၼ်ႈႁိၼ်ပွႆႇလုတ်ႈမိုဝ်းမၼ်း ႁဵတ်းႁႂ်ႈၵွၼ်ႈႁိၼ်တူၵ်းလူင်းတီႈပိုၼ်းၼၼ်ႉသေ ၵွၼ်ႈႁိၼ်ၼၼ်ႉၵေႃႈ ၵိင်ႈၵႂႃႇလေႃးလေးၵၼ်တင်းဢၼ်ၵိုတ်းသီလမ်သီၶၢဝ်ၸွမ်းပိုၼ်ႉၸိူဝ်းၼၼ်ႉယဝ်ႉ။ မၼ်းၼၢင်းယၵ်ႉတူၺ်းၼႃႈလုင်းမၢၵ်ႈမီးသေ ၼႅတ်ႈလၢတ်ႈဝႃႈ ၶွင်းပၼ်ဢိတ်းၼိုင်ႈ ဢၼ်ၶႃႈလႆႈဢဝ်ၵွၼ်ႈႁိၼ်လုတ်ႈမိုဝ်း။ ၵူၺ်းၵႃႈ ဢမ်ႇပဵၼ်သင်ၶႃႈၼႃ။ မိူဝ်ႈလုင်းႁဝ်းမွၵ်ႇဝႃႈ ၼႂ်းထူင်ပႃးလုင်းႁဝ်းၼၼ်ႉ သႂ်ႇဝႆႉသီၶၢဝ်လႄႈသီလမ်ၼႆၵေႃႈ ဢၼ်ၵိုတ်းလိူဝ်ၼႂ်းထူင်မိူဝ်ႈလဵဝ် ပေႃးႁဝ်းဢဝ်ဢွၵ်ႇမႃးတူၺ်း ႁဝ်းၵေႃႈတေႁူႉၵမ်းလဵဝ်ဝႃႈ ၵွၼ်ႈဢၼ်လုတ်ႈႁၢႆမိူဝ်ႈၵႆႈၼၼ်ႉ ပဵၼ်သီသင်ၼႆဢေႃႈ။ မၼ်းၼၢင်းဝႃႈၼႆသေ ၶဝ်ၸင်ႇဢွၼ်ၵၼ်ဢဝ်ဢွၵ်ႇတူၺ်း ၵွၼ်ႈဢၼ်ၵိုတ်းၼႂ်းထူင်ပႃးၼၼ်ႉ ပဵၼ်သီလမ်တႄႉလႄႈ မၼ်းၼၢင်းၸင်ႇဝႃႈ ပေႃးၸိူင်ႉၼၼ်တႄႉ ၵွၼ်ႈမိူဝ်ႈၵႆႈၼၼ်ႉ တိုၼ်းပဵၼ်သီၶၢဝ်ယဝ်ႉဢေႃႈ ဝႃႈၼႆသေ လုင်းမၢၵ်ႈမီးၼၼ်ႉၵေႃႈ ဢမ်ႇၸၢင်ႈဝႃႈႁိုဝ်ယဝ်ႉ။ လုင်းၵွတ်ႇၽၢၼ်ၶႃပေႃႈလုၵ်ႈၵေႃႈ ပူၼ်ႉလွတ်ႈလွင်ႈၼီႈလႄႈ လုၵ်ႈသၢဝ်မၼ်းၵေႃႈ ဢမ်ႇတၢပ်ႈလႆႈၵူပ်ႉၵူႈၸွမ်းၶိင်းၶီႈလႅၼ်ၼၼ်ႉယဝ်ႉ။